မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၾိင်ႈၾႃႉရႃႇသီႇ ဝႃႈၸိူင်ႉၼင်ႇၼႆၶႃႈ။ ဢၼ်ၼႆႉၵေႃႈ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ တႄႇဢဝ်ဝၼ်းထီႉ 21 ၼႆႉၵႂႃႇ တေႃႇပေႃးထိုင်သဵင်ႈလိူၼ်ၸိူဝ်းၼႆႉ တေၸၢင်ႈမီးၾူၼ်တူၵ်း လူမ်းႁႅင်း မၢၵ်ႇႁဵပ်းတူၵ်း လႄႈ ၾႃႉၽႃႇ ၸိူဝ်းၼႆႉ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 3 ပီ 2025 ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တီႈမိူင်းထႆးတွၼ်ႈၼိူဝ် ၵူၺ်းဢမ်ႇၵႃးၶႃႈၼေႃႈ တွၼ်ႈတႂ်ႈ လႄႈ တွၼ်ႈၵၢင်ၸိူဝ်းၼႆႉ တေၸၢင်ႈမီးၾူၼ်တူၵ်းၶႃႈ တႄႇဝၼ်းထီႉ 21 လိူၼ်ထူၼ်ႈ 3 ၼႆႉၵႂႃႇ တေႃႇပေႃးထိုင်သဵင်ႈလိူၼ်ၸိူဝ်းၼႆႉ မၢင်ဝၼ်းၵေႃႈတေတူၵ်းႁႅင်း မၢင်ဝၼ်းၵေႃႈတေဢမ်ႇတူၵ်းႁႅင်း မၢင်တီႈၵေႃႈတေတူၵ်းႁႅင်း မၢင်တီႈၵေႃႈဢမ်ႇတူၵ်းႁႅင်း ၼႆၼၼ်ႉၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်ႁႅဝ်လႄႈၼႆ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈဝႆႉၾႃႉသတိ ၵဵဝ်ႇၵပ်းပႃးလွင်ႈ လူမ်းႁႅင်း ၼမ်ႉႁႅင်း ယဝ်ႉၵေႃႈ မၢၵ်ႇႁဵပ်းတူၵ်း ပႃးၸဵမ်ၾႃႉၽႃႇလႄႈၸိူဝ်းၼႆႉ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈမီးၵၢၼ်ၽုၵ်ႇသွမ်ႈၶႃႈၼေႃႈ ၽုၵ်ႇဝႆႉ ၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇႁၢၵ်ႈႁူဝ်လႄႈၸိူဝ်းၼႆႉၵေႃႈ ႁႂ်ႈလႆႈတမ်းဝၢင်းၽႅၼ်ၵၢၼ်တူၺ်းပႃးဝႃႈ ထုၵ်ႇလီဢဝ်ႁႃႉ ဢမ်ႇထုၵ်ႇလီဢဝ်ႁႃႉ ပေႃးဝႃႈမၼ်းၺႃးၾူၼ် ၸွင်ႇလႆႈလႄႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ သေလႄႈ ပႃးၸဵမ်လွင်ႈပၢႆးယူႇလီၶႃႈၼႃႇ ပေႃးဝႃႈၾူၼ်တူၵ်းၼႆ မၼ်းတေၵတ်းမႃးဢိတ်းၼိုင်ႈႁေ ပေႃးယဝ်ႉၵေႃႈ မၼ်းတေမႆႈမႃးႁႅင်းၼႆ ၾိင်ႈၾႃႉၼႆႉ မၼ်းတေလႅၵ်ႈလၢႆႈၸိူင်ႉၼင်ႇၼႆ တေႃႇပေႃးထိုင်သဵင်ႈလိူၼ်ၼႆႉ မၼ်းမီးတိုဝ်ႉတၢင်းၾူၼ်တေၸၢင်ႈတူၵ်းၼၼ်ႉၶႃႈၼႃႇ။ ၼႆ မၢင်ပွၵ်ႈၵေႃႈတေတူၵ်းႁႅင်းႁႅင်း မၢင်ပွၵ်ႈၵေႃႈတေတူၵ်းဢိတ်းဢွတ်း ႁဵတ်းၸိူင်ႉၼႆဢေႃႈ ပီႈၼွင်ႉႁဝ်းၶႃႈ။ တီႈတေဢွၵ်ႇတၢင်းဢွၵ်ႇတၢင်းၵႂႃႇတႂ်ႈမိူင်းၼိူဝ်ၵေႃႈ ႁႂ်ႈလႆႈသတိပႃး ႁႂ်ႈလႆႈပၵ်းတႃတူၺ်းလႄႈ ထွမ်ႇၶၢဝ်ႇငၢဝ်းလွင်ႈ ၾိင်ႈၾႃႉရႃႇသီႇၼႆႉ ယူႇတႃႇသေႇသေၵမ်း ဝႃႈၼင်ႇၼႆ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ၶႅပ်းႁၢင်ႈဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ လႆႈႁၼ်ယူႇၼႆႉတႄႉၵေႃႈ ပဵၼ်ၶႅပ်းႁၢင်ႈႁိူၼ်းယေး တူၼ်ႈမႆႉတူၼ်ႈတွၵ်ႇ ဢၼ်ၺႃးၽွၼ်းတုမ်ႉယွၼ်ႈ လူမ်းလႅင်ႉလူင်ၽတ်ႉၶဝ်ႈတီႈၵဵင်းႁၢႆးၼႆၼၼ်ႉၶႃႈဢေႃႈ။ ၼႆႉၵေႃႈ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 3 ပီ 2025 ၶႃႈ ၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လူမ်းႁႅင်းၶႃႈၼေႃႈ ၽတ်ႉၶဝ်ႈလၢႆလၢႆပိုၼ်ႉတီႈ ၼႂ်းၸႄႈတွၼ်ႈၵဵင်းႁၢႆး ႁဵတ်းၼႆသေလႄႈ တေႁၼ်လႆႈဝႃႈ လင်ၶႃးႁိူၼ်း ႁိူၼ်းတိုၵ်းဝႃႈ ႁူင်းယႃဝႃႈသင်ဝႃႈ ၸိူဝ်းၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈၼႆၶႃႈဢေႃႈ။ မိူၼ်ၸိူင်ႉၼင်ႇတီႈ ၸႄႈဝဵင်းမႄႈလၢဝ်းၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈႁႅင်းတႄႉၶႃႈ။ ဢၼ်ပဵၼ်ႁေႃ ပိူၼ်ႈႁွင်ႉဝႃႈ ပိုၼ်ႉတီႈဢၼ်ၵူၼ်းပဵၼ်ယူႇၶႃႈၼေႃႈ တီႈႁူင်းယႃမႄႈလၢဝ်းၼၼ်ႉၵေႃႈ လင်ၶႃးမၼ်းၼႆႉပိဝ်ၵႂႃႇၼႆၶႃႈ လႆႈၶၢႆႉၵူၼ်းပဵၼ်ၵႂႃႇထႅင်ႈ ႁူင်းယႃထႅင်ႈတၢင်ႇတီႈ ၵမ်းလဵဝ် ႁဵတ်းၸိူင်ႉၼႆၶႃႈဢေႃႈ။ ပိူင်ပဵၼ်မၼ်းၼႆႉတႄႉၵေႃႈ မၼ်းပဵၼ်မိူဝ်ႈဝၼ်းထီႉ 18 ၶၢဝ်းယၢမ်းၵၢင်ၶမ်ႈ 6 မူင်းပၢႆ 20 မိၼိတ်ႉ ၸိူဝ်းၼႆႉၶႃႈ။ ဢိင်ၼိူဝ်ၾူၼ်လူင်လူမ်းႁႅင်းႁႅင်းလႄႈၼႆ ႁဵတ်းႁႂ်ႈမီးတူၼ်ႈမႆႉၵိင်ႇမႆႉၸိူဝ်းၼႆႉ ႁၵ်းၵူၼ်ႇပင်း ၶႂၢင်ဝႆႉသဵၼ်ႈတၢင်းသၢႆတၢင်းၶႃႈ။ ႁိူၼ်းယေးၵူၼ်းဝၢၼ်ႈလၢႆလင် လႆႈႁပ်ႉၽွၼ်းတုမ်ႉယွၼ်ႈ ၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ႁူင်းႁဵၼ်းလႄႈၸိူဝ်းၼႆႉၵေႃႈ ၺႃးၽွၼ်းတုမ်ႉယွၼ်ႈမိူၼ်ၵၼ်ၶႃႈ။ သဵၼ်ႈတၢင်းသၢႆတၢင်း မၢင်တီႈၵေႃႈ လူတ်ႉၵႃးၵႂႃႇမႃး မီးလွင်ႈတၢင်းယၢပ်ႇၽိုတ်ႇ မၢင်တီႈၵေႃႈ ဢမ်ႇၸၢင်ႈၵႂႃႇမႃး ႁဵတ်းၼႆၵေႃႈမီးၼၼ်ႉၼႃႇၼေႃႈ ၶႃႈ။ ၵွပ်ႈၼၼ်လႄႈ တေႁၼ်လႆႈဝႃႈ လူမ်းႁႅင်း ၾူၼ်ႁႅင်းတႄႉတႄႉ ပေႃးယဝ်ႉၵေႃႈ မီးမၢၵ်ႇႁဵပ်းတူၵ်း ၸိူဝ်းၼႆႉပႃးထႅင်ႈလူးၵွၼ်ႇၼႆၶႃႈဢေႃႈ။ ဢိင်ၼိူဝ်လွင်ႈၼႆႉႁေလႄႈ မီးၵူၼ်းမၢတ်ႇၸဵပ်းသီႇၵေႃႉ မၢတ်ႇၸဵပ်းႁၢဝ်ႈႁႅင်းသွင်ၵေႃႉ ဝႃႈၼင်ႇၼႆၶႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၼႆၶႃႈ။ ၵဵဝ်ႇၵပ်းပႃးလွင်ႈၶၢဝ်ႇငၢဝ်းၾိင်ႈၾႃႉရႃႇသီႇၼႆႉ ၶႃႈတႄႉၵေႃႈ ၶႂ်ႈတိုၵ်းသူၼ်းပီႈၼွင်ႉႁဝ်းၶႃႈဝႃႈ ယႃႇပေဝႆႉမဝ်မၢင်လႃးလႃးၶႃႈ။ ၵွပ်ႈပိူဝ်ႈဝႃႈ လူမ်းၼႆႉ ပေႃးမၼ်းမႃး မၼ်းမႃးႁႅင်းဢႃႈ မိူဝ်ႈလဵဝ်ၼႆႉ လူမ်းႁႅင်း ၾူၼ်ႁႅင်း ႁဵတ်းၼႆၶႃႈၼႃႇ။ မိူဝ်ႈဝၼ်းထီႉ 18 လိူၼ်ထီႉ 3 2 ပီတီႈပူၼ်ႉမႃးၼႆႉၶႃႈၵေႃႈ လႆႈတူဝ်ထူပ်းၵမ်းသိုဝ်ႈၶႃႈၼႃႇ။ ပေႃးဝႃႈမၼ်းမႃးၼႆၶႃႈၼႃႇ လူမ်းမႃး ၾူၼ်ဝႃႈ မၢၵ်ႇႁဵပ်း ဢူၺ်းႁူၺ်းႁူၺ်းလူင် ၽတ်ႉမႃးၼႆႉ မၼ်းၵျၢမ်းတႄႉ ၸိူင်ႉၼႆဢေႃႈ ပီႈၼွင်ႉႁဝ်းၶႃႈ။ သေလႄႈ ၶႃႈၶႂ်ႈယွၼ်းပၼ်ၾၢင်ႉထိုင်ပီႈၼွင်ႉၶႃႈ ပႃးလွင်ႈဝတ်းဝႆၶႃႈၼေႃႈ၊ ဝႆၵပ်းတူဝ် ဝႆမုင်ႉႁေႃႁိူၼ်း ဝႆသင်သင် ပီႈၼွင်ႉၶႃႈ သေဢမ်ႇဝႃႈ ႁႂ်ႈလႆႈသတိပႃး။ ပေႃးပဵၼ်လႆႈၼႆ သႂ်ႇထူင်ယၢင်ဝႆႉႁႃႉ၊ သႂ်ႇထူင်ယၢင်ႁေ သႂ်ႇဢႅပ်းၵေႃႇဝႆႉ ပိၵ်ႉၽႃမၼ်းၼႅၼ်ႈၼႅၼ်ႈၶႃႈၼေႃႈ။ ပေႃးဝႃႈၾူၼ်ႁူဝ်မၼ်းတိူဝ်ႉၼမ်ႉ မၼ်းယမ်းၼမ်ႉၼင်ႇႁိုဝ် မၼ်းတေဢမ်ႇယမ်းၶႃႈ။ ၵွပ်ႈပိူဝ်ႈဝႃႈ ဝတ်းဝႆၼႆႉ တႃႇတေၵႂႃႇတၢင်ႇၵႂႃႇႁဵတ်းမႂ်ႇထႅင်ႈၼၼ်ႉ မၼ်းဢမ်ႇၸႂ်ႈလွင်ႈငၢႆႈ၊ မၼ်းသဵင်ႈငိုၼ်းသဵင်ႈၶၢဝ်းယၢမ်းၼႆၶႃႈဢေႃႈ။ ႁဵတ်းသင်လႄႈဝႃႈၼၼ်ၼႆ ပေႃးဝႃႈလင်ၶႃးပိဝ်ၵႂႃႇၼႆ ၾူၼ်ၼႆႉ မၼ်းတေႁူဝ်လူင်းမႃးယမ်ႉၸႂ်ဢႃႈ။ ပေႃးမၼ်းမႃးယမ်းၶူဝ်းယမ်းၽႃႈႁူမ်ႇၶူဝ်းၼွၼ်းၼႆ မၼ်းၵေႃႈဢမ်ႇပဵၼ်သင်။ ပေႃးမၼ်းမႃးယမ်းငိုၼ်းဝႃႈ ဝႆၵပ်းတူဝ်ပီႈၼွင်ႉၶႃႈၼႆ မၼ်းတေပဵၼ်လွင်ႈယႂ်ႇ။ လွင်ႈၼႆႉၵေႃႈ ႁႂ်ႈလႆႈသတိပႃးၼႆၶႃႈၼေႃႈ။ မႆႈၸႂ်ထိုင်ပီႈၼွင်ႉၵူႈၵေႃႉၶႃႈၼႃႈ။ ၸွႆႈသိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၵေႃႈ တေၶႂ်ႈယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၼွၵ်ႈမိူင်းဢိတ်းၼိုင်ႈၶႃႈ။ ၶၢဝ်ႇၼွၵ်ႈမိူင်းၵေႃႈ မႃးႁႅင်းဝႆႉၼေႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တၢင်းၾၢႆႇဢမေႇရိၵၢၼ်ႇ ပိုတ်းယိုဝ်းၸုမ်းႁူႇတီႇ ဢီႇရၢၼ်ႇ တေတွပ်ႇတႅၼ်း ဝႃႈၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 3 ပီ 2025 ၶႃႈ ယူႇတီႈၽူႈတၢင်လၢတ်ႈၾၢႆႇပၢႆးယူႇလီ ၸုမ်းသိုၵ်းႁူႇတီႇၶဝ် လႆႈလၢတ်ႈဝႃႈ ယွၼ်ႉပိူဝ်ႈဝႃႈ ဢမေႇရိၵၢၼ်ႇ ပိုတ်းယိုဝ်းသႂ်ႇတီႈဝဵင်းလူင် သႃႇၼႃႇ ႁူမ်ႈပႃးဝဵင်းသႃႇတႃႇ ဝဵင်းဢဝ်ႉပေႇတႃႇ လႄႈ ဝဵင်းတႃႇတႃႇသေၵေႃႈ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇၼႆႉ 50 ပၢႆ ၼႂ်းၼၼ်ႉ မီးလုၵ်ႈဢွၼ်ႇႁႃႈၵေႃႉ ၽူႈယိင်းသွင်ၵေႃႉ လႄႈ မၢတ်ႇၸဵပ်း 98 ၵေႃႉ။ ၼႂ်းၵူၼ်းမၢတ်ႇၸဵပ်းၼၼ်ႉ ပႃးလုၵ်ႈဢွၼ်ႇၵဝ်ႈၵေႃႉ ၽူႈယိင်းၵဝ်ႈၵေႃႉ လႄႈ ၵူၼ်းလူႉသဵင်ႈမၢတ်ႇၸဵပ်း ၵမ်ႈၼမ်ပဵၼ်ၵူၼ်းမိူင်း ဝႃႈၼႆၶႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 3 ပီ 2025 ၼၼ်ႉၵူၺ်းၼင်ႇၵဝ်ႇ ၾၢႆႇတၢင်းဢမေႇရိၵၢၼ်ႇၼႆႉၵေႃႈ လႆႈပိုၼ်ၽၢဝ်ႇထႅင်ႈဝႃႈ တေသိုပ်ႇပိုတ်းယိုဝ်းသႂ်ႇ ၸုမ်းလုၵ်ႉၽိုၼ်ႉႁူႇတီႇ တေႃႇပေႃးထိုင်ၸုမ်းႁူႇတီႇၶဝ်ၼၼ်ႉ ပေႃးတေၵိုတ်းယိုတ်းလွင်ႈပိုတ်းယိုဝ်း ႁိူဝ်းၼႂ်းပၢင်ႇလၢႆႇလႅင် ဝႃႈၼႆဢေႃႈ။ ၵဵဝ်ႇၵပ်းလွင်ႈၼႆႉ ၾၢႆႇတၢင်းၸၢတ်ႈၸိုင်ႈလုမ်ႈၾႃႉၵေႃႈ လႆႈဢွၵ်ႇမႃးတုမ်ႉယွၼ်ႈ ႁႂ်ႈတင်းသွင်ၾၢႆႇၼႆႉ ၵိုတ်းယိုတ်းလွင်ႈတူင်ႉၼိုင်ၾၢႆႇၵၢၼ်သိုၵ်းတင်းမူတ်း ဝႃႈၼႆၶႃႈ။ ဢွၼ်တၢင်းၸုမ်းႁူႇတီႇ တေပိုၼ်ၽၢဝ်ႇ ပိုတ်းယိုဝ်းသႂ်ႇႁိူဝ်းၼႂ်းပၢင်ႇလၢႆႇလႅင်ထႅင်ႈ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 3 ပီ 2025 တွၼ်ႈတႃႇပဵၼ်ၵၢၼ်တွပ်ႇတႅၼ်းလွင်ႈဢၼ်ဢိတ်ႇသရေး ႁႄႉၵႅတ်ႇပႅတ်ႈလွင်ႈၸွႆႈထႅမ်သုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်တေတေႃႉသူင်ႇၶဝ်ႈၵႂႃႇၼႂ်းၵႃႇၸႃႇၼၼ်ႉ ၸုမ်းႁူႇတီႇ ဢမ်ႇလႆႈပိုတ်းယိုဝ်းသႂ်ႇႁိူဝ်းၼႂ်းပၢင်ႇလၢႆႇလႅင် လႄႈ ဢၢဝ်ႇဢေႇတႅၼ်ႇ တႄႇၸဵမ်မိူဝ်ႈၸႂ်ႉတိုဝ်းၶေႃႈတူၵ်းလူင်း ၵၢၼ်ၵိုတ်းယိုတ်းၼႂ်းၵႃႇၸႃႇ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 1 ပီ 2025 ၼၼ်ႉ ႁဵတ်းၼႆၶႃႈဢေႃႈ။ ယူႇတီႈၸွမ်ၸိုင်ႈဢမေႇရိၵၢၼ်ႇ တေႃႇၼႄႇထရမ်ႉၼႆႉၵေႃႈ လႆႈတႅမ်ႈတၢင်ႇပိုၼ်ၽၢဝ်ႇၼိူဝ်ဢွၼ်ႇလၢႆးဝႃႈ ထိုင်ၸုမ်းႁူႇတီႇၵူႈၵေႃႉ ၶၢဝ်းယၢမ်းၸိူဝ်းသူမူတ်းယဝ်ႉ တႄႇဢဝ်ဝၼ်းၼႆႉၵႂႃႇ သူတေလႆႈၵိုတ်းၵၢၼ်ပိုတ်းယိုဝ်းၶွင်သူၶဝ် ပေႃးဢမ်ႇၸႂ်ႈၸိူင်ႉၼၼ် ငရၢႆးတေထိုင်ႁူဝ်ၸုမ်းသူ ၼင်ႇဢမ်ႇယၢမ်ႈႁၼ်မႃးဢွၼ်တၢင်းသေယဝ်ႉၵူၺ်းဢမ်ႇၵႃး တႅမ်ႈလၢတ်ႈပႃးထႅင်ႈဝႃႈ ထိုင်ဢီႇရၢၼ်ႇ ၽူႈၵေႃႉၵမ်ႉၸွႆႈ ၸွႆႈထႅမ်ၸုမ်းႁူႇတီႇၼၼ်ႉၵေႃႈ တေလႆႈၵိုတ်းယိုတ်းလွင်ႈၵမ်ႉၸွႆႈၵမ်းလဵဝ် ဝႃႈႁဵတ်းၼႆၶႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 3 ပီ 2025 ယူႇတီႈၽူႈပွင်ၵၢၼ်သုင်သုတ်း တပ်ႉသိုၵ်းဢီႇရၢၼ်ႇၼႆႉၵေႃႈ လႆႈသႄႉသွမ်း ၶေႃႈၵႂၢမ်းလွၵ်ႇငိုတ်ႈၶွင် တေႃႇၼႄႇထရမ်ႉသေၵေႃႈ ပိုၼ်ၽၢဝ်ႇလၢတ်ႈဝႃႈ ဢီႇရၢၼ်ႇၼႆႉ တေဢမ်ႇပိုတ်ႇႁဵတ်းပၢင်တိုၵ်း ၵူၺ်းၵႃႈ သင်ဝႃႈၽႂ်လႂ်ၵေႃႉလႂ် လွၵ်ႇငိုတ်ႈပူၼ်ႉပႅၼ်ၼႆ တေတုမ်ႉတွပ်ႇၼင်ႇႁၢဝ်ႈႁႅင်း ႁႂ်ႈထိုင်တီႈသုတ်းသဵင်ႈ ဝႃႈၼႆၶႃႈ။ ၽွင်းလူင်ၾၢႆႇၼွၵ်ႈမိူင်းဢီႇရၢၼ်ႇ လႆႈလၢတ်ႈဝႃႈ ဢမေႇရိၵၢၼ်ႇ ဢမ်ႇမီးဢႃႇၼႃႇလႄႈ ဢမ်ႇၸႂ်ႈပုၼ်ႈၽွၼ်း ဢၼ်တေမႃးမၵ်းမၼ်ႈပၵ်းပိူင်ၾၢႆႇၼွၵ်ႈမိူင်းဢီႇရၢၼ်ႇသေ တုၵ်းယွၼ်းႁႂ်ႈဢမေႇရိၵၢၼ်ႇ ၵိုတ်းယိုတ်းလွင်ႈႁႅမ်ၵူၼ်းမိူင်းယေႇမႅၼ်ႇ ဝႃႈၸိူင်ႉၼႆၶႃႈ။ ၸုမ်းလုၵ်ႉၽိုၼ်ႉႁူႇတီႇၼႆႉၼႆ ၵုမ်းၵမ်ပိုၼ်ႉတီႈ ၼႂ်းမိူင်းယေႇမႅၼ်ႇ ၵမ်ႈပႃႈၼမ်မႃး ၶၢဝ်းတၢင်း 10 ပီမိူင်းယဝ်ႉသေ ပဵၼ်သုၼ်ႇၼိုင်ႈၼႂ်းတပ်ႉသိုၵ်းႁူမ်ႈပွင်း AR ၼႆၶႃႈၼေႃႈ။ AR ဢၼ်မီးပႃးၼႂ်းၸုမ်း ဢၼ်ႁႃးမၢတ်ႉၼႆၼေႃႈ ၸုမ်းယိပ်းၵွင်ႈၵၢင်ႇ မၼ်းတေမီး ႁေႇပလေႃႉ ဢိၵ်ႇတင်းၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းဢီႇရၢၵ်ႈၸိူဝ်းၼႆႉၶႃႈ ပဵၼ်ဢူၺ်းလီၵၼ်သေၵေႃႈ ပဵၼ်ၾၢႆႇလဵဝ်ၵၼ်တင်းဢီႇရၢၼ်ႇ ဢၼ်တေႃႇသူႈသၢၼ်ၶတ်း ဢိတ်ႇသရေးလႄႈ ဢမေႇရိၵၢၼ်ႇ ဝႃႈၼႆၶႃႈ။ ၸုမ်းလုၵ်ႉၽိုၼ်ႉႁူႇတီႇၼႆႉ ၸႂ်ႉတိုဝ်းတရူၼ်းလႄႈ မၢၵ်ႇမိတ်ႉသၢႆး ပိုတ်းယိုဝ်းသႂ်ႇဢိတ်ႇသရေး ႁူမ်ႈပႃးႁိူဝ်းတေႃႉတၢင်ႇၵုၼ်ႇၵႃႉတၢင်းၶၢႆ ဢၼ်လႅၼ်ႈၽၢၼ်ႇၼႂ်းပၢင်ႇလၢႆႇလႅင်လႄႈ ဢၢဝ်ႇဢေႇတဵၼ်ႇ ၼႆၼေႃႈ တႃႇၼႄလွင်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်တင်း ၸၢဝ်းၶိူဝ်းပႃႇလႅတ်ႉသတၢႆး ၸုမ်းသိုၵ်းႁႃးမၢတ်ႉ ဢၼ်ပဵၼ်ပၢင်တိုၵ်းၸွမ်းဢိတ်ႇသရေး ၼႂ်းပိုၼ်ႉတီႈၵႃႇၸႃႇၼၼ်ႉသေၵေႃႈ တုမ်ႉတိူဝ်ႉတႃႇသဵၼ်ႈတၢင်းၵၢၼ်လႅၼ်ႈႁိူဝ်း ဢၼ်ပဵၼ်သဵၼ်ႈတၢင်းတေႃႉသူင်ႇ ၼပ်ႉပဵၼ်ႁူဝ်ပၢၵ်ႇ 12 ၶွင်လုမ်ႈၾႃႉ ႁဵတ်းႁႂ်ႈၵၢၼ်တေႃႉသူင်ႇ လႆႈဢွမ်ႈၵႂႃႇတၢင်းဢႅပ်ႉၾရိၵႃႉပွတ်းၸၢၼ်း ႁဵတ်းႁႂ်ႈ တိုၼ်းလၢင်းၼႂ်းၵၢၼ်တေႃႉသူင်ႇ ၽိူမ်ႉသုင်ၶိုၼ်ႈမႃးၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းႁဵတ်းႁႂ်ႈႁၼ်ဝႃႈ ငဝ်းလၢႆးၶႃႈၼေႃႈ ငဝ်းလၢႆးတၢင်းပွတ်းတွၼ်ႈဢမေႇရိၵၢၼ်ႇၶဝ် တင်းဢီႇရၢၼ်ႇၶဝ်လႄႈ ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။